မိူဝ်ႈလူမ်းၶဝ်ႈမႃး တွင်ႉၼႆႉပွင်ႇမႃး၊ မိူဝ်ႈလူမ်းဢွၵ်ႇ တွင်ႉၼႆႉဝႅပ်ႇလူင်းၵႂႃႇ။ ႁူႉၸွမ်းတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ ၸိူဝ်းဢၼ်ပဵၼ်ယေႃးၵီႇမႂ်ႇမႂ်ႇၼၼ်ႉ ဢၼ်ၸဝ်ႈၼႄႉၼမ်းႁႂ်ႈ ဢဝ်လူမ်းၶဝ်ႈလူမ်းဢွၵ်ႇ 10 ၵမ်းၼႆႉ ပေႃးပွႆႇပႅတ်ႈဢႃႈ လွင်ႈမၢႆတွင်း 10 ၵမ်းၼၼ်ႉၵူၺ်း။ ပေႃးတဵမ် 10 ၵမ်းယဝ်ႉၼႆ ပွႆႇပႅတ်ႈလွင်ႈမၢႆတွင်းၼၼ်ႉသေလႄႈ သတိၺၢၼ်ႇပိင်ႇၺႃႇ မႃးတူၺ်းၸွမ်းတီႈၸိၵ်းႁူဝ်တေႃႇပၢႆတိၼ်ႁဝ်း တီႈလႂ်မၼ်းၵႆႉၵႆႉပေႃႇသေ မႃးဢွၼ်တၢင်းၼၼ်ႉ ဢၼ်မၼ်းၼိုင်မႃးယုၵ်ႉယုၵ်ႉယၵ်ႉယၵ်ႉ မၼ်းတဵၼ်ႈမႃးတုပ်ႉတုပ်ႉတပ်ႉတပ်ႉ တီႈလႂ်မၼ်းၵႆႉၵႆႉပေႃႇသေ သတိၺၢၼ်ႇပိင်ႇၺႃႇၸဝ်ႈၵဝ်ႇ ၵႂႃႇတူၺ်းၸွမ်းတီႈၼၼ်ႉ။ ၸိူဝ်းဢၼ်ပဵၼ်ယေႃးၵီႇၵဝ်ႇၼႆႉ ဢဝ်လူမ်းၶဝ်ႈလူမ်းဢွၵ်ႇဢႃႈ မွၵ်ႈသွင်သၢမ်ၵမ်းၵူၺ်းၵေႃႈ ပေႃးၵဝ်ႉတြႃးႁၼ်ၸႅင်ႈမႃးၼႆၵေႃႈ ၵႂႃႇတူၺ်းတီႈၼၼ်ႈၵမ်းလဵဝ်။ ပေႃးႁဝ်းဢဝ်လူမ်းၶဝ်ႈလူမ်းဢွၵ်ႇၵႂႃႇတင်းႁိုင်လႄႈသင် ဢဝ်တီႈပွင်းဝႅပ်ႇၵႂႃႇတင်းႁိုင်လႄႈသင် ဢၼ်ၼၼ်ႉ တေဢဝ်သမထၼႃႇ ၼမ်းၼႃႈမၼ်း၊ ဝိပသ်သၼႃႇ တေမႃးၸွမ်းၽၢႆႇလင်မၼ်းၼႃႇ။ ၵေႃႈလူဝ်ႇလႆႈၸႂ်ႉတိုဝ်းၶၢဝ်းယၢမ်းႁိုင်ၼႃႇ။ ပေႃးၶတ်းၸႂ်ဢဝ်လူမ်းၶဝ်ႈလူမ်းဢွၵ်ႇ ႁႂ်ႈမၼ်းႁၢၼ်ႉတေႃႇဝႃႈထိုင်ၸႂ်ၼိမ်သေၵွၼ်ႇၼၼ်ႉ၊ တင်ႈတီႈပွင်းဝႅပ်ႇ ႁၢၼ်ႉတေႃႇၸႂ်ၼိမ်သေၵွၼ်ႇ ၸင်ႇတေမႃးတူၺ်းပဵၼ်ပဵၼ်လူႉလူႉၼၼ်ႉ လူဝ်ႇလႆႈၸႂ်ႉၶၢဝ်းယၢမ်းႁိုင်ၼႃႇ။ ၸႂ်ႁဝ်းၼႆႉ မၢင်ပွၵ်ႈမၼ်းၽုင်ႉပိဝ်ယဝ်ႉၶိုၼ်း၊ ပေႃးႁူႉၸွမ်းမၼ်းၵေႃႈၼိမ် ၽုင်ႉပိဝ် ၼိမ် ၼိမ်ယဝ်ႉၽုင်ႉပိဝ် ၽုင်ႉပိဝ်ယဝ်ႉၼိမ် မၼ်းၵေႃႈပဵၼ်ၸိူင်ႉၼၼ် ပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတဝႆႉ။ ၸိူဝ်းႁၼ်ၵဝ်ႉတြႃးၼႆၵေႃႈ ဢဝ်လူမ်းၶဝ်ႈလူမ်းဢွၵ်ႇ ၵမ်းဢွၼ်ႇၼိုင်ႈၵူၺ်း သွင်ၵမ်းသၢမ်ၵမ်း မွၵ်ႈၶႃႈၼၼ်ႉ သတိၺၢၼ်ႇပိင်ႇၺႃႇၸဝ်ႈၵဝ်ႇ ၵႂႃႇတူၺ်းၸွမ်းတီႈၵဝ်ႉတြႃးၵမ်းလဵဝ် ယၢင်ႈၵဝ်ႈသူႇဝိပသ်သၼႃႇၵမ်းလဵဝ်။ မၼ်းၼိုင်မႃးယုၵ်ႉယုၵ်ႉယၵ်ႉယၵ်ႉ တဵၼ်ႈတုပ်ႉတုပ်ႉတပ်ႉတပ်ႉ မၼ်းၶူမ် မၼ်းၵၢႆး မၼ်းၸဵပ်း မၼ်းသႅပ်ႇ။ ႁဝ်းႁဵတ်းၵၢၼ်တြႃးၼႆႉ ဢမ်ႇၸႂ်ႈႁႂ်ႈလႆႈဝႃႈ ႁဝ်းတေႁႂ်ႈမၼ်းပေႉဢၼ်ၼၼ်ႉပေႉဢၼ်ၼႆႉ၊ ဢမ်ႇၸႂ်ႈႁႂ်ႈလႆႈဝႃႈ ႁဝ်းတေႁႂ်ႈမၼ်းပေႉဝေႇတၼႃႇမၼ်း။ ဝေႇတၼႃႇမၼ်းၵေႃႈ ပဵၼ်ဝေႇတၼႃႇယူႇႁင်းမၼ်း။ ႁဝ်းလူဝ်ႇမီးသတိၺၢၼ်ႇပိင်ႇၺႃႇ ႁူႉၸွမ်းမၼ်းၵူၺ်း။ မၼ်းၸဵပ်းမႃးလႄႈသင် ႁႂ်ႈႁူႉၸွမ်းမၼ်း၊ မၼ်းသႅပ်ႇမႃးလႄႈ ႁႂ်ႈႁူႉၸွမ်းမၼ်း၊ ၸႂ်ႁဝ်းၽုင်ႉပိဝ်ၵႂႃႇလႄႈသင် ႁႂ်ႈႁူႉၸွမ်းမၼ်း။ ၸိၵ်းႁူဝ်တေႃႇပၢႆတိၼ်ႁဝ်းၸိူဝ်းၼႆႉ ႁႂ်ႈႁူႉၸွမ်းမၼ်း၊ မၼ်းၼိုင်ယုၵ်ႉယုၵ်ႉယၵ်ႉယၵ်ႉ။ ၽူႈဢၼ်ႁူႉ ၽူႈဢၼ်ႁၼ်ၼၼ်ႉၵူၺ်း ဢႃႇသဝတြႃးၸိူဝ်းၼၼ်ႉ ၸင်ႇတေမူတ်းသဵင်ႈလႆႈ။ ႁူႉဢၼ်မၼ်းမီးမၢၼ်ႇမႅၼ်ႈၸိုဝ်ႈၸႂ်ႈ ၼႂ်းတူဝ်ၶိင်းႁဝ်းၼႆႉ။ ၵႂၢမ်းမၼ်းဝႃႈ ဢႃႇသဝ ဢၼ်ဝႃႈၼၼ်ႉၼႃႇ ႁဝ်းယၢမ်ႈလႆႈငိၼ်းယူႇ။ ၽႂ်ၽႂ်တႄႉၵေႃႈ ပေႃးဝႃႈမႃးၶၢမ်ႇသိၼ်ၼႆ လႄႈသင် ဢၼ်ႁဝ်းႁဵတ်းၵၢၼ်တၢင်းလူႇတၢင်းတၢၼ်းလႄႈသင် Idaṃ me puññaṃ āsavakkhayāṃ vahaṃ hotu ၼႆ ယၢမ်ႈလႆႈငိၼ်းယူႇ။ ဢႃႇသဝၼၼ်ႉ ဢေႃႈ မုၼ်ၵုသူဝ်ႇ ဢၼ်ၶႃႈႁဵတ်းၼၼ်ႉၼႆႉ ႁႂ်ႈလႆႈပဵၼ် လွင်ႈတၢင်းၵုမ်းၸွႆႈယိုၼ်ႈသူင်ႇထိုင် ဢႃႇသဝတြႃး မၼ်းမူတ်းသဵင်ႈၼၼ်ႉသေၵမ်းၼႆႉ ႁႂ်ႈပဵၼ်ပတ်ႉၸယ ပတ်ႉၸႆးမၼ်း ယိုၼ်ႈသူင်ႇထိုင် ဢႃႇသဝတြႃး ဢၼ်မၼ်းမူတ်းသဵင်ႈၼၼ်ႉသေၵမ်းၼႆႉ။ ၵႂၢမ်းဢၼ်ဝႃႈ ဢႃႇသဝ ဢႃႇသဝၼၼ်ႉၼႃႇ ပေႃးတေမႃးတႅၵ်ႈၼႄ ဢုပမႃႇ မိူၼ်ၸိူင်ႉၼင်ႇလဝ်ႈၼၼ်ႉ မၼ်းမွင်ဝႆႉ ႁိုင်ၼႃႇ သေလႄႈ ၽူႈလႂ်ၵိၼ်မႅၼ်ႈယၢမ်းလဝ်ႈဢၼ်မွင်ဝႆႉႁိုင်ႁိုင် ပေႃးၼႆ မၼ်းတေမေႃမဝ်းမိင်း လိုမ်းၶိင်းၵႂႃႇ။ ယႃႇဝႃႈၵႂႃႇၵိၼ်မႅၼ်ႈယၢမ်းမၼ်းၼႃႇ၊ လဝ်ႈဢၼ်မၼ်းမွင်ဝႆႉႁိုင်ႁိုင်ၼၼ်ႉၼႆႉ ၽုၺ်ႇပၢၵ်ႇႁႆမၼ်းမႃးၵူၺ်း ဢၢႆမၼ်းဢွၵ်ႇမႃး ပေႃးၵႂႃႇယူႇၸမ်ၼႆ ပေႃးၶဝ်ႈၼိူဝ်ႁူလင်ၵႂႃႇဝႃႈၼႆ သမ်ႉပေႃးၶႂ်ႈမဝ်းဝၼ်းၵမ်းလဵဝ် ပေႃးလဝ်ႈမၼ်းႁိုၼ်ႁႅင်းၼၼ်ႉ ဢၼ်မၼ်းမွင်ဝႆႉႁိုင်ႁိုင်ၼၼ်ႉ ဢၼ်ၼႆႉမိူၼ်ၼၼ်ၼင်ႇၵဝ်ႇ။ ဢၼ်ပဵၼ် လေႃးၽ တိတ်ႉထိ မေႃးႁၼၼ်ႉ ပေႃးပဵၼ်တူဝ်တြႃးမၼ်း ဢၼ်ပဵၼ် ၵႃႇမႃႇသဝ ၽဝႃႇသဝ တိတ်ႉထႃႇသဝ ဢဝိၸ်ႉၸႃႇသဝ ၸိူဝ်းၼႆႉ ပေႃးပဵၼ်တူဝ်တြႃး တေလၢတ်ႈၼႄလွင်ႈလေႃးၽ တင်းတိတ်ႉထိ မေႃးႁ။ ၸိူဝ်းၼႆႉ မၼ်းမွင်မႃးၼႂ်းဢူၵ်းၼႂ်းၸႂ်ႁဝ်းၼႆႉ တင်းသမ်ႇသရႃႇလုမ်းလုမ်း ႁဵတ်းႁႂ်ႈမဝ်းမၼ်းဝႆႉယူႇ။ မဝ်းလူၺ်ႈတီႈၼိူဝ်ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင် သမ်ႉပေႃးဢမ်ႇႁူႉတူဝ်ႁူႉၶိင်းဢႃႈ။ တၢင်းလႂ်ပဵၼ်တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸႃႉၼၼ်ႉ သမ်ႉပေႃးဢမ်ႇႁူႉမႃး မဝ်းဢဝ် 30 လိုမ်းၼႃႈ 50 လိုမ်းလင်ၼႆ ၵႂၢမ်းၵူၼ်းထဝ်ႈၶဝ်ဝႃႈဝႆႉ။ ဢႃႇယုဢသၢၵ်ႈပၢၼ်ၵူၼ်းၼႃႇ မွၵ်ႈ 30 ထိုင် 40 ၼေႃႈ မၼ်းလပ်းသိင်ႇလႄႈ လပ်းသိင်ႇဝႃႈၵမ်းလဵဝ်။ ၵွပ်ႈပိူဝ်ႈၽွင်းမီးလုၵ်ႈဢွၼ်ႇၸိူဝ်းၼၼ်ႉ တီႈႁေႃတီႈႁိူၼ်း ၶဝ်ၵေႃႈၽွင်းၵိၼ်ၽွင်းယမ်ႉတီႈၼိုင်ႈ ၽွင်းၶဝ်ႈႁူင်းႁဵၼ်းတီႈၼိုင်ႈ ၽွင်းလူဝ်ႇၵႃႉၶၢႆတီႈၼိုင်ႈ 30 လိုမ်းၼႃႈ 50 လိုမ်းလင် ဢမ်ႇႁူႉတၢင်းၼႃႈ မၼ်းတေပဵၼ်ႁိုဝ်ပဵၼ်ႁႃၵေႃႈ ဢမ်ႇႁူႉမၼ်းၼႃႇ လိုမ်းပႅတ်ႈၵမ်းၼိုင်ႈၵွၼ်ႇၼႃႇ။ ပၼ်ႁႃယူႇတေႃႇၼႃႈ လူဝ်ႇလႆႈၵႄႈမၼ်းၵွၼ်ႇ။ မိူဝ်ႈယၢမ်းၼၼ်ႉ ၽွင်းမဝ်းလူၺ်ႈ တီႈၼႂ်းၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်ၸိူဝ်းၼၼ်ႉ ပဵၼ်ၵႃႇမႃႇသဝႃႉ မဝ်းလူၺ်ႈႁၢင်ႈၽၢင် မဝ်းလူၺ်ႈသဵင် မဝ်းလူၺ်ႈဢၢႆႁွမ်ဢၢႆႁုၺ် မဝ်းလူၺ်ႈဢရသႃႇ မဝ်းလူၺ်ႈလွင်ႈတၢင်းတုမ်ႉတိူဝ်ႉတၢင်းတူဝ် ၸိူဝ်းၼၼ်ႉ ပဵၼ်မဝ်းလူၺ်ႈလွင်ႈဢႃႇသဝႃႉမူတ်း။ ၽဝႃႇသဝႃႉ သမ်ႉမဝ်းလူၺ်ႈလွင်ႈတၢင်းပၢၼ်ၽဝႃႉ တူၼ်တူဝ်ၸဝ်ႈၵဝ်ႇၽႂ် မၼ်းပဵၼ်ဢၼ်လႂ်ၼႆၵေႃႈ မဝ်းၸွမ်းပၢၼ်ၽဝႃႉၼၼ်ႉ။ တိတ်ႉထႃႇသဝႃႉၼႆႉ မဝ်းလူၺ်ႈလွင်ႈတၢင်းႁၼ်ၽိတ်း တီႈတူဝ်ႁဝ်းၸႂ်ႁဝ်း ဝႃႈပဵၼ်တူဝ်ၵဝ်ၶွင်ၵဝ် ၶူဝ်းၶွင်ၵဝ် ၵွပ်ႈပိူဝ်ႈႁဝ်းႁၼ်ၼိူဝ်တူဝ်ႁဝ်းၸႂ်ႁဝ်းၼၼ်ႉ ပဵၼ်ႁဝ်းဝႆႉပဵၼ်ၵေႃႉၼိုင်ႈလႄႈ ႁဝ်းတူၺ်းတၢင်းၼွၵ်ႈၵေႃႈ မီးမႃးထႅင်ႈၵေႃႉၼိုင်ႈၵမ်းၼၼ်ႉ။ ပေႃးႁူႉၸၵ်းရုပ်ႈၼၢမ်ႇတြႃးလီလီၼႆ မၼ်းတေဢမ်ႇမဝ်းၸွမ်း ၵွပ်ႈပိူဝ်ႈဢမ်ႇႁူႉၸၵ်းမၼ်း။ ဢမ်ႇႁူႉၸၵ်း သမ်ႉပဵၼ်သင် သမ်ႉပဵၼ်ဢဝိၸ်ႉၸႃႇၵမ်းၼၼ်ႉသမ်ႉ လေႃးၽ တိတ်ႉထိ မေႃးႁ ၸိူဝ်းၼႆႉ တူဝ်တြႃးမၼ်း မၼ်းမဝ်းဢဝ် သမ်ႉပေႃးဢမ်ႇႁူႉတူဝ်ႁူႉၶိင်း လိုမ်းတူဝ်လိုမ်းၶိင်း။ ၵေႃႉဢၼ်ႁူႉ ၵေႃႉဢၼ်ႁၼ်ၼၼ်ႉၵူၺ်း ဢႃႇသဝႃႉတြႃး ၸင်ႇတေမူတ်းလႆႈ။ ႁူႉဢၼ်လႂ် ႁူႉဢၼ်မၼ်းမီးမၢၼ်ႇမႅၼ်ႈၸိုဝ်ႈၸႂ်ႈ ၼိူဝ်တူဝ်ၼိူဝ်ၸႂ်ႁဝ်းၼႆႉ။ ႁၼ်ဢၼ်လႂ် ႁၼ်ဢၼ်မၼ်းမီးမၢၼ်ႇမႅၼ်ႈၸိုဝ်ႈၸႂ်ႈ ၼိူဝ်တူဝ်ၼိူဝ်ၸႂ်ႁဝ်းၼႆႉ။ ၼိူဝ်တူဝ်ၼိူဝ်ၸႂ်မၼ်းမီးဢီႈသင်ၼႃႇ ၵေႃႈမီးပဵၼ်လူႉၵူၺ်းဢႃႈ။ ရုပ်ႈတြႃးပေႃႇမႃးၼၼ်ႉၵေႃႈ ပဵၼ်သေလူႉသေ၊ မၼ်းၶူမ်းမၼ်းၶၢႆးပေႃႇမႃးသေ ပဵၼ်သေလူႉသေ၊ ဝေႇတၼႃႇပေႃႇမႃးသေ ပဵၼ်သေလူႉသေ၊ ၸႂ်လီပေႃႇမႃး ပဵၼ်သေလူႉသေ၊ ၸႂ်ႁၢႆႉပေႃႇမႃး ပဵၼ်သေလူႉသေ၊ သုၶဝေႇတၼႃႇပေႃႇမႃး ပဵၼ်သေလူႉသေ၊ တုၵ်ႉၶဝေႇတၼႃႇပေႃႇမႃး ပဵၼ်သေလူႉသေ၊ မၼ်းၵႅၼ်ႇပေႃႇမႃး ပဵၼ်သေလူႉသေ၊ မၼ်းၸဵပ်းပေႃႇမႃး ပဵၼ်သေလူႉသေ၊ ၸႂ်ၽူင်ႉပိဝ်ပေႃႇမႃး ပဵၼ်သေလူႉသေ၊ ယၢၼ်သေပဵၼ်လူႉ မၼ်းၵေႃႈဢမ်ႇမီးဢီႈသင်ၼႃႇ။ မီးပဵၼ်လူႉ ပဵၼ်လူႉၵူၺ်း ၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ပေႃးႁဝ်းႁူႉႁဝ်းႁၼ်ၸိူင်ႉၼႆၵမ်းၼႆႉ လွင်ႈတၢင်းမဝ်းႁဝ်းၼၼ်ႉ မၼ်းတေၸိုၼ်ႈပၢင်ႇမႃး ၸိုၼ်ႈပၢင်ႇ။ မိူၼ်ၸိူင်ႉႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ၼိုင်ႈၵမ်း ၼိုင်ႈၵမ်း မိူၼ်ၸိူင်ႉႁဝ်းလႆႈၵိၼ်ယႃႈယႃ ၵႂၢမ်းသွၼ်ၽြႃးပဵၼ်ၸဝ်ႈၼႃႇ ထမ်ႇမဢူဝ်းသူတ်ႇၼႃႇ မိူၼ်ၸိူင်ႉႁဝ်းလႆႈၵိၼ် ပေႃးသူတ်းၶဝ်ႈပၢၵ်ႇၵႂႃႇ သူတ်းၶဝ်ႈပၢၵ်ႇၵႂႃႇ ပေႃးၵိၼ်ယႃႈ ၵိၼ်ယႃႈ ၵိၼ်ယႃႈတိၵ်းတိၵ်း လွင်ႈလူမ်းယွင်ႇလူမ်းဝႃႈႁဝ်းၼၼ်ႉ မၼ်းတေမၢင်ၵႂႃႇ မၢင်ၵႂႃႇ မၢင်ၵႂႃႇ။ မၢင်ပွၵ်ႈၼႆႉ ႁဝ်းၸဝ်ႈသမ်ႉၶိုၼ်းဢဝ်လွင်ႈဢူဝ်းၶၼၼ်ႉ မႃးလၢတ်ႈၼႄ။ ဢူဝ်းၶ ဢၼ်ဝႃႈၼႆႉ မၼ်းမိူၼ်ၸိူင်ႉၼင်ႇပဵၼ်ႁူင်ႉၼမ်ႉ မိူၼ်ၸိူင်ႉၼင်ႇၵသႄၼမ်ႉ လၢၵ်ႇလၢႆးၼၼ်ႉၼႃႇ။ ထႆးၶဝ်ႁွင်ႉၵသႄ။ သၽႃႇဝဢၼ်မၼ်းပဵၼ်ႁူင်ႉၼမ်ႉၵသႄ မၼ်းၸၢင်ႈမေႃလုတ်ႇဢဝ် လုတ်ႇထူမ်ႈဢဝ်ၸႂ်သတ်း ၸႂ်သတ်ႉတဝႃႇၼၼ်ႉ သမ်ႉပေႃးၸူမ်လူင်းၵႂႃႇၼၼ်ႉ ႁႂ်ႈမၼ်းလူႉလႅဝ်ႁၢႆတၢႆသုမ်းပႅတ်ႈၼၼ်ႉ။ ပေႃးတေၵႂၢမ်းတႆးႁဝ်းၼၼ်ႉတႄႉ ဢူဝ်းၶဢၼ်ဝႃႈၼၼ်ႉ မိူၼ်ၸိူင်ႉၼင်ႇပဵၼ် ႁႅင်းၵဵၼ်သၢႆၼမ်ႉ ၽိင်ႈထုင်းၼမ်ႉ ဢၼ်မၼ်းပၼ်ႇပဵၼ်ဢူတ်ႇဢႃႉ လူင်းၵႂႃႇၼၼ်ႉၼႃႇ။ ႁႅင်းၵဵၼ်သၢႆၼမ်ႉ မၼ်းပဵၼ်ဢူတ်ႇၼႃႇ မၼ်းပဵၼ်ပၼ်ႇႁႂ်ႈပဵၼ်ဢူတ်ႇႁႂ်ႈလူင်းၵႂႃႇၼၼ်ႉ။ ပေႃးဝႃႈဢီႈသင်သေမႃး ပေႃးတူၵ်းၶဝ်ႈမႅၼ်ႈယၢၼ်ၼၼ်ႉ ပေႃးၼႆ မၼ်းပၼ်ႇ ပၼ်ႇ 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 ပၼ်ႇလူင်းၵႂႃႇ တိုၵ်ႉၸၼ်လူင်းၵႂႃႇ။ ပေႃးလၢတ်ႈငၢႆႈငၢႆႈ မၼ်းမိူၼ်ၸိူင်ႉၼင်ႇပဵၼ်တူၼ်ႈသၢႆၼမ်ႉ တိုၼ်းပၼ်ႇ ပၼ်ႇ ပၼ်ႇႁႂ်ႈမၼ်းပဵၼ်ဢူတ်ႇလူင်းၵႂႃႇ လုတ်ႇဢဝ်သတ်ႉတဝႃႇ။ ၽူႈလႂ်ၽႂ်သေ ပေႃးတူၵ်းမၼ်းယၢၼ်ၼႂ်းၼႆႉၶႃႈၼႆႉ မၼ်းတေလုတ်ႇလူင်းၵႂႃႇ။ တႃႇတေဢွၵ်ႇမၼ်းလႆႈၼေႃႈ ဢွၵ်ႇယၢပ်ႇၼႃႇ။ ဢၼ်ပဵၼ်ၼႆ ဢၼ်ပဵၼ်ႁဝ်းႁႃးၼၼ်ႉၼႆၵေႃႈ တူၵ်းယူႇတီႈၼႂ်းဢူဝ်းၶလူင်သီႇမႄႈ။ ၵႃႇမေႃးၶ ပဝေႃးၶ တိတ်ႉထေႃးၶ ဢဝိတ်ႉသေႃးၶ ၼၼ်ႉ။ ၵႃႇမေႃးၶၼၼ်ႉ ပဵၼ်ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်ၼၼ်ႉ။ ပေႃးၼႂ်းၸႂ်ႁဝ်းၼၼ်ႉၵေႃႈ မဝ်းၸွမ်းတီႈၼၼ်ႈသေလႄႈ ၵေႃႈမၼ်းတူၵ်းမႅၼ်ႈၺႃး တီႈၼႂ်းၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင် တိုၵ်းၸၼ် ၵသႄတူၼ်းမၼ်းၼၼ်ႉလႆၵႂႃႇ။ မၼ်းပၼ်ႇပဵၼ်ဢူတ်ႇလူင်းၵႂႃႇ တႃႇတေဢွၵ်ႇမၼ်းလႆႈၼေႃႈ ဢွၵ်ႇယၢပ်ႇၼႃႇ။ မၼ်းၸိူင်ႉၼင်ႇ ၽဝ တိတ်ႉထိ ပေႃးလၢတ်ႈၶိုၼ်းလွင်ႈမၼ်း မၼ်းၵေႃႈဝႃႈပဵၼ် လေႃးၽ တိတ်ႉထိ မေႃးႁ ၵူၺ်းၼိုင်ႈၵေႃႈ ဝႃႈတူဝ်တြႃးမၼ်းၵေႃႈ ၽြႃးပဵၼ်ၸဝ်ႈ သပ်းလႅင်းၼႄမႃးၼၼ်ႉ ၸွမ်းၼင်ႇ မၢင်ပွၵ်ႈၼၼ်ႉ လၢတ်ႈၼႄလွင်ႈ ၶိုဝ်းဢႃႇသဝ မၢင်ပွၵ်ႈလၢတ်ႈၼႄဢေႃးၶ တူဝ်တြႃးမၼ်းၵေႃႈမႃး လေႃးၽ တိတ်ႉထိ မေႃးႁ ၸိူဝ်းၼႆႉၵူၺ်းၼိုင်ႈၵေႃႈ ၵူၼ်းၵေႃႉဢၼ်ႁူႉၸၵ်းတြႃးပဵၼ်လူႉ တင်းဢမ်ႇႁူႉၸၵ်းတြႃးပဵၼ်လူႉ မၼ်းပႅၵ်ႇပိူင်ႈၵၼ်။ ၺၢၼ်ႇဢၼ်ၼၼ်ႉ ၶၼ်ႇထႃႇပဵၼ်လူႉဢၼ်ၼႆႉ လီဢၢမ်းၸဝ်ႈပၼ်သတိ မွၵ်ႇႁႂ်ႈယူႇ ဢွၼ်ၵၼ်ၶတ်းၸႂ် ႁႂ်ႈပေႃးႁၼ်ပဵၼ်လူႉ ၵဝ်ႉတြႃးၽႂ်မၼ်း။ ယၢမ်းလဵဝ်မႃးၶဝ်ႈပၢင်တြႃးၵမ်ႇမထၢၼ်း ယၢမ်းလဵဝ်ၼႆႉတႄႉ ယင်းၽွင်းယင်းယူႇၼႆႉ ပႆႇပႃးႁၼ် ၵႃႈၶၼ်မၼ်းႁႅင်းၵႃႈႁိုဝ်ၼႃႇ။ ဝၢႆးသေဢွၵ်ႇပၢင်တြႃးၼႆႉၵႂႃႇယဝ်ႉၼႆ ၵမ်းၼႆႉ 7 ဝၼ်း ဝၢႆးသေၼႆႉ 7 ဝၼ်းလႄႈသင် ဝၢႆးသေၼႆႉ 1 လိူၼ်မႃးၼၼ်ႉလႄႈသင် ၵမ်းၼႆႉ ပေႃးဝႃႈယင်းႁၼ်ၵဝ်ႉတြႃးလီလီယူႇ ယင်းႁၼ်ပဵၼ်လူႉ ပေႃးၼႆ ၺၢၼ်ႇမၼ်းတေၵီႈမႃး ၵီႈမႃး ၵီႈမႃး တိၵ်းတိၵ်း ၵႂႃႇတူၺ်းလိၵ်ႈၼႆၵေႃႈ ပွင်ႇၸႂ် ၵႂႃႇထွမ်ႇတြႃးဢၼ်လႂ်ၼႆၵေႃႈ မၼ်းတေပွင်ႇၸႂ်မႃး ထွမ်ႇတြႃးပိူၼ်ႈပိုတ်ႇမႃးတၢင်းရေႇတီႇယူဝ်ႇ တၢင်း FM ၸိူဝ်းၼၼ်ႉလႄႈသင် ၵေႃႈထွမ်ႇမၼ်းတေပွင်ႇၸႂ်မႃး ပွင်ႇၸႂ်မႃး တိၵ်းတိၵ်း ဢွၼ်တၢင်းထွမ်ႇမၼ်းတေဢမ်ႇတွင်းလႆႈ ၵေႃႈဢမ်ႇၶဝ်ႈႁူ။ ၵမ်းၼႆႉ ပေႃးထွမ်ႇၼႆ ၵမ်းၼႆႉၵေႃႈ ပိူၼ်ႈၺၢၼ်ႇၶၼ်ႇထႃႇပဵၼ်လူႉ မၼ်းပဵၼ်လၵ်းဝႆႉလႄႈ မၼ်းမိူၼ်ၸိူင်ႉၼင်ႇမႄႈလဵၵ်းဢၼ်ၼၼ်ႉ ဢၼ်ၼၼ်ႉ ထၢတ်ႈတြႃးဢၼ်ၼႆႉ ဢၼ်တြႃးတေဢွၵ်ႇလွတ်ႈၼႃႇ မၼ်းတေ ပေႃးပိူၼ်ႈၼႄမႃး ႁေႃးမႃးၸိူင်ႉၼၼ်လႄႈသင် ပိူၼ်ႈပွၼ်ႈထမ်းႁႂ်ႈမႃးၼၼ်ႉလႄႈသင် မၼ်းတေပေႃႇမႃး ပေႃးဢၼ်ၼၼ်ႉပဵၼ်တြႃးဢွၵ်ႇလွတ်ႈၼႆ မၼ်းတေပွင်ႇၸႂ် ပွင်ႇၸႂ် ပွင်ႇၸႂ် မၼ်းတေดึงดูดၵၼ်ၼႃႇ မၼ်းၸိူင်ႉၼင်ႇမႄႈလဵၵ်း။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ ပေႃးတူၺ်းႁၼ်မၼ်းၸႅင်ႈၸႅင်ႈလႅင်းလီ ပေႃးၼႆ ၸိၵ်းႁူဝ်တေႃႇပၢႆတိၼ်ႁဝ်းၸိူဝ်းၼႆႉ မၼ်းดึงမႃးယုၵ်းယုၵ်းယၵ်းယၵ်း ၸွမ်းၼင်ႇသတိႁဝ်းတူၺ်းႁၼ်ထိုင်လႆႈၼၼ်ႉ တူၺ်းၸွမ်းၵႃႇယႃႇၼုပတ်ႉသၼႃႇလႄႈသင် တူၺ်းၸွမ်းတူဝ်ႁဝ်း တူၺ်းၸွမ်းလူမ်းၶဝ်ႈလူမ်းဢွၵ်ႇႁဝ်း တူၺ်းၸွမ်းတူဝ်ႁဝ်း မၼ်းတူင်ႉမၼ်းၼိုင် ဢၼ်ႁဝ်းဢဝ်သိူဝ်ႈၶူဝ်းမႃးသႂ်ႇတူဝ်ၸိူဝ်းၼႆႉ ႁဝ်းဝၢႆႇၼႃႈၵႂႃႇၽၢႆႇသၢႆႉ ဝၢႆႇၼႃႈၵႂႃႇတၢင်းၶႂႃ ႁဝ်းတေယၢင်ႈၵႂႃႇတၢင်းၼႃႈ တေႁူၼ်တၢင်းလင် ၸိူဝ်းၼႆႉ မီးသတိႁူႉၸွမ်း ႁူႉၸွမ်းမၼ်း။ ၶၼ်ႇထႃႇႁႃႈၵွင်ၸိူဝ်းၼႆႉ ပဵၼ်တြႃးဢၼ်ထုၵ်ႇႁူႉ ၽၢႆႇမၢၼ်ႈဝႃႈ ဢသုၶၼ်ႇတယႃး တြႃးဢၼ်မၼ်းႁွင်းၶၢမ်ႇသေလႄႈ ထုၵ်ႇႁူႉမၼ်းၼႃႇ။ ၶၼ်ႇထႃႇႁႃႈၵွင် ယုၵ်ႉတယႃးၼၼ်ႉ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း။ ထၢတ်ႈလိၼ်ၼၼ်ႉ မၼ်းမီးသၽႃႇဝ မၼ်းဢူၼ်ႈၵႅၼ်ႇၼႃႇ၊ ထၢတ်ႈၼမ်ႉ မၼ်းဢိူပ်ႇဢၢပ်ႇ မိူၼ်ၸိူင်ႉၼင်ႇထႆးၶဝ် ဢိူပ်ႇဢၢပ်ႇ မိူၼ်ၸိူင်ႉၼၼ် မၼ်းၸိုမ်းလႆ။ ဢၼ်ၼႆႉ တေႁူႉတီႈၸႂ်ဝႆႉ ပေႃးႁႅင်းမႃး။ ထၢတ်ႈၾႆးၼၼ်ႉ မၼ်းႁွၼ်ႉတင်းယဵၼ်၊ ထၢတ်ႈလူမ်း မၼ်းၼိုင်ယုၵ်းယုၵ်းယၵ်းယၵ်း။ ထၢတ်ႈလိၼ် ထၢတ်ႈၾႆး ထၢတ်ႈလူမ်း သၢမ်ဢၼ်ၼႆႉ မၼ်းတေႁူႉလႆႈ မိူဝ်ႈႁဝ်းမႃးတုမ်ႉတိူဝ်ႉတီႈတၢင်းတူဝ်ႁဝ်းၼၼ်ႉ သမ်ၽၢတ်ႇလူၺ်ႈတၢင်းတူဝ်ႁဝ်းၼၼ်ႉ ႁဝ်းတေႁူႉလႆႈ။ ထၢတ်ႈၼမ်ႉ မၼ်းတေႁူႉလႆႈတီႈၸႂ်ႁဝ်း မၼ်းဢူၼ်ႈဢွၼ်ႇၼႃႇ။ ႁဝ်းလူဝ်ႇမီးသတိ မီးၺၢၼ်ႇပၺ်ႇၺႃႇ ႁဵတ်းဢီႈသင်သေဢမ်ႇဝႃႈ ပေႃးႁဝ်းၽၢတ်ႇသေၺၢၼ်ႇပၺ်ႇၺႃႇၼၼ်ႉၼႆႉ ႁဵတ်းသင်ၵေႃႈ မၼ်းဢမ်ႇယဝ်ႉတူဝ်လႆႈ။ ဢထိၵၺၢၼ်ႇပၺ်ႇၺႃႇ ႁဝ်းလူဝ်ႇၽႄႈတိူၼ်း သတိတင်းၺၢၼ်ႇပၺ်ႇၺႃႇႁဝ်း ႁႂ်ႈမၼ်းၼမ်တိူဝ်းမႃး။ ၸွမ်းၼင်ႇသတိၺၢၼ်ႇပၺ်ႇၺႃႇ မၢင်ပွၵ်ႈမၼ်းတေၵႂႃႇတူၺ်းႁၼ်လႆႈတီႈယုၵ်ႉတြႃး၊ မၢင်ပွၵ်ႈသမ်ႉတေၵႂႃႇတူၺ်းလႆႈတီႈၸႂ်။ ႁူမ်ႈဝႃႈတီႈၼႂ်း သတိပထၢၼ်ႇသီႇပိူင်ၼၼ်ႉ ၼႄမႃးဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ၊ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ၊ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ၊ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၼႆႉ ၼႄမႃးၶႃႈၶႃႈ တမ်းတမ်းၸိူင်ႉၼၼ်သေတႃႉၵေႃႈယႃႇၼႆႉ ၸွမ်းၼင်ႇသတိႁဝ်းဢႃႉ မၼ်းတေပွင်ႇလႅင်းဢၼ်လႂ်ၼႆၵေႃႈ ပွႆႇမၼ်းၵႂႃႇ။ မၢင်ပွၵ်ႈတေတူၺ်းၸွမ်းၸႂ်ၼႆၵွၼ်ႇ။ ၽွင်းယၢမ်းထွမ်ႇတြႃးယူႇၼႆႉ မၢင်ၵမ်းမၢင်ၵမ်း လႆႈငိၼ်းလီ ပေႃးပွင်ႇၸႂ်။ မိူဝ်ႈၽွင်းပွင်ႇၸႂ်ၵေႃႈ ႁူႉဝႃႈ ဢေႃႈ တြႃးၶေႃႈၼႆႉ ႁဝ်းၶႃႈပွင်ႇၸႂ်။ မၢင်ၶမ်းမၢင်ၵမ်း သမ်ႉၶိုၼ်းၸႂ်ၽူင်ႉပိဝ်ၵႂႃႇၼႆၶိုၼ်းၼေႃႈ၊ ၸႂ်ၼႆႉ ၽူင်ႉပိဝ်ၵႂႃႇၼႆၶိုၼ်းၼေႃႈ တူၺ်းတီႈၸႂ်ႁဝ်း။ မၢင်ပွၵ်ႈ ပေႃးၸႂ်ႁဝ်းၼိမ်မႃးၼႆၵေႃႈ ၶိုၼ်းၼေႃႈ တူၺ်းၸွမ်းတီႈၸႂ်ႁဝ်း ဝႃႈမၼ်းၼိမ်။ မိူဝ်ႈယၢမ်းၸႂ်ႁဝ်းဢမ်ႇၼိမ်ၼႆၵေႃႈ ႁူႉၸွမ်းၸႂ်ႁဝ်းဢမ်ႇၼိမ်၊ မိူဝ်ႈယၢမ်းၸႂ်ႁဝ်းၼိမ်ၼႆၵေႃႈ ႁူႉၸွမ်းၸႂ်ႁဝ်းၼိမ်။ တီႈၼႂ်းတူဝ်ၼႂ်းၸႂ်ႁဝ်း မၼ်းဢီႈသင်ပေႃႇမႃးၼႆၵေႃႈ ႁူႉၸွမ်းမၼ်း။ ဢၼ်ႁဝ်းႁူႉၸွမ်းတူဝ်ႁဝ်းၸႂ်ႁဝ်းၸိူဝ်းၼႆႉ မၼ်းဢႃႇယုင်ႇမၼ်း မၼ်းဢမ်ႇမီးပိၺ်ႇၺၢတ်ႈ မၼ်းဢမ်ႇမီးၼမိတ်ႈမၼ်းသင်လူး။ ဢၼ်ႁဝ်းၵႂႃႇတူၺ်းသေလႄႈ ပေႃးဝႃႈၸႂ်ၼိမ်မႃးၵမ်းၼႆႉ ၵႂႃႇႁၼ်ႁုပ်ႈဢၼ်ၼၼ်ႉဝႃႈ ၵႂႃႇႁၼ်ႁၢင်ႈၽၢင်ဢၼ်ၼၼ်ႉဝႃႈ ႁၼ်ႁၢင်ႈၽၢင်ဢၼ်ၼႆႉဝႃႈ ႁၼ်ႁုပ်ႈဢၼ်ၼၼ်ႉဝႃႈ ႁၼ်ႁုပ်ႈဢၼ်ၼႆႉဝႃႈ ဢၼ်ၼၼ်ႉဢွၵ်ႇသဵၼ်ႈတၢင်းၵႂႃႇၼၼ်ႉ ဢၼ်ၼၼ်ႉဢမ်ႇၸႂ်ႈဝိပတ်ႉသၼႃႇယဝ်ႉၵူၺ်း။ ပေႃးတေဢဝ်သမထဝႃႈၼႆ တေလူဝ်ႇတူၺ်းၸွမ်းတီႈဢၼ်ၼမိတ်ႈ ၸိူဝ်းၼၼ်ႉပဵၼ်လၵ်း။ ပေႃးဝိပတ်ႉသၼႃႇဝႃႈၼႆ သမ်ႉလူဝ်ႇၶၼ်ႇထႃႇႁႃႈၵွင် ၸိူဝ်းၼႆႉ ယုၵ်ႉၼၢမ်ႇ ၶၼ်ႇထႃႇႁႃႈၵွင် ဢႃႇယတၼ ၸိူဝ်းၼႆႉ မၼ်းပဵၼ်ပဵၼ်လူႉလူႉသေ ပဵၼ်လၵ်းသေလႄႈ တူၺ်းၸွမ်းမၼ်း။ မိူၼ်ၸိူင်ႉၼင်ႇႁဝ်းၼင်ႈၽႃႇဝၼႃႇသေလႄႈ ဢဝ်လူမ်းၶဝ်ႈလူမ်းဢွၵ်ႇသွင်သၢမ်ၵမ်း တီႈၵဝ်ႈတြႃးႁဝ်းပေႃႇမႃးၼႆၵေႃႈ တူၺ်းၸွမ်းၼိုင် ယုၵ်းယုၵ်းယၵ်းယၵ်း မၼ်းသၼ်ႇယွပ်ႈယွပ်ႈယွပ်ႈယူႇၼႂ်းတူဝ်။ မၢင်ၵမ်းသမ်ႉ မိူၼ်ၸိူင်ႉၼင်ႇၸၢၵ်ႈၼၼ်ႉၼႃႇ မႃးမုၼ်ဝႆႉ မႃးပၼ်ႇဝႆႉ တိုတ်ႉတိုတ်ႉယူႇ ၸိၵ်းႁူဝ်တေႃႇပၢႆတိၼ်ႁဝ်းၸိူဝ်းၼၼ်ႉ ပဵၼ်တြႃးမူတ်းဢႃႈၼႃႇ ၸိူဝ်းၼၼ်ႉ။ ပေႃးႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ၸႅင်ႈလႅင်းလီၸိူင်ႉၼႆၼႆၵေႃႈ ဢႃႇသဝတြႃးၸိူဝ်းၼၼ်ႉၼႆႉ မၼ်းတေဢွၼ်တၢင်းႁဝ်းမဝ်းလူၺ်ႈႁၢင်ႈၽၢင်ဝႃႈ မဝ်းလူၺ်ႈသဵင်ဝႃႈ ၸိူဝ်းၼႆႉ ဢွၼ်တၢင်းႁဝ်းမဝ်းတႄႉမဝ်းဝႃႈ လိုမ်းတူဝ်လိုမ်းၶိင်းဢႃႈ ဢၼ်ႁဝ်းမဝ်းလူၺ်ႈၸိူဝ်းၼၼ်ႉ မၢင်ပွၵ်ႈပေႃးတူၺ်းလူး ႁဝ်းမဝ်းၸိူင်ႉႁိုဝ်ၼႆ သဵင်မၼ်းဢွၼ်ႇဝၢၼ်ၼၼ်ႉၼႃႇ ပေႃးပိူၼ်ႈမႃးလၢတ်ႈတေႃႇသဵင်ဝၢၼ်လီလီ ပေႃးၼႆ ႁဝ်းလိုမ်းတူဝ်ၵႂႃႇၵမ်းလဵဝ်လူးၼၼ်ႉ။ တီႈႁဝ်း ႁဝ်းလိုမ်းတူဝ်ၵႂႃႇ ႁဝ်းမဝ်းဢႃႈ လိုမ်းတူဝ်လိုမ်းၶိင်းၵႂႃႇၼၼ်ႉ မဝ်းလူၺ်ႈသဵင်ၼၼ်ႉ ဢၼ်ၼၼ်ႉ။ ႁဝ်းၶိုၼ်းလၢတ်ႈၵဵဝ်ႇၵပ်းလွင်ႈၵၢၼ်ၵိၼ်ဢႃႇႁၢၼ်ၼေႃႈ ဢႃႇႁႃႇရၵေႃႈလီ ဢႃႇႁႃႇရဢၼ်လႂ်မၼ်းထုၵ်ႇလိၼ်ႉႁဝ်းၼၼ်ႉ ဢၼ်ႁဝ်းမၵ်ႉၼၼ်ႉ ပေႃးပိူၼ်ႈလၢတ်ႈၶိူဝ်းလွင်ႈမၼ်းမႃး ဢႃႇႁႃႇရၼၼ်ႉမႃးၵေႃႈ ၼမ်ႉလၢႆးသမ်ႉပေႃးပုၼ်ႉဢွၵ်ႇမႃးၵမ်းလဵဝ် သမ်ႉပေႃးၸိုမ်းလႆမႃးဢွၵ်ႇမႃးၵမ်းလဵဝ် ၼႂ်းၸႂ်ႁဝ်းၼၼ်ႉ ၼႂ်းၸႂ်ႁဝ်း သမ်ႉပေႃးမဝ်းလိုမ်းတူဝ်လိုမ်းၶိင်းၵႂႃႇၵေႃႈ မဝ်းမိင်ႉလူင်ၵႂႃႇၵမ်းလဵဝ်။ ဢၼ်လိုမ်းတူဝ်လိုမ်းၶိင်း ဢၼ်ၼႆႉ ဢမ်ႇၸႂ်ႈလႆႈဝႃႈ သမ်ႉပေႃးလိုမ်းတူဝ်ၵႂႃႇ သမ်ႉပေႃးမိူၼ်ၸိူင်ႉၼင်ႇၶဝ်ၼွၼ်းလပ်းၵႂႃႇၸိူင်ႉၼၼ် ဢမ်ႇၸႂ်ႈၸိူင်ႉၼၼ်။ ဢၼ်လိုမ်းၶိင်းဢၼ်ၼႆႉ မဝ်းမိင်ႉလိုမ်းၶိင်းၵႂႃႇဢၼ်ၼႆႉ မိူဝ်ႈယၢမ်းၸႂ်ဢႃႇယုင်ႇဢၼ်မၼ်းႁႅင်းၼၼ်ႉ မိူၼ်ၼင်ႇၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်ၸိူဝ်းၼႆႉ ႁၢင်ႈၽၢင်လႄႈသင် သဵင်လႄႈသင် ဢၢႆဢရသႃႇ တၢင်းတုမ်ႉတိူဝ်ႉၺႃး ၽုတ်ႉထပႃႇယုင်ႇၸိူဝ်းၼၼ်ႉ ပေႃးမႃးထုၵ်ႇမႅၼ်ႈၺႃးတီႈတူဝ်ႁဝ်းၸိူဝ်းၼၼ်ႉၼႆႉ ဢူဝ်ႈ ၸင်ႇဝႃႈလိုမ်းတူဝ်ပႅတ်ႈၵမ်းလဵဝ် ဢမ်ႇႁူႉၸၵ်းတူၺ်းတြႃးမၼ်းၼႃႇ။ ဢၼ်ၼၼ်ႉၼႃႇ ပဵၼ်ဢႃႇသဝ မဝ်းလူၺ်ႈဢႃႇသဝၼၼ်ႉၼႃႇ။ ႁဝ်းၼႆႉ လူမ်ၸူမ်မႃး ပေႃးလၢတ်ႈၶိူဝ်းဢႃႇသဝမႃးၼႆၵေႃႈ မဝ်းလူၺ်ႈဢႃႇသဝမႃး တင်းသမ်ႇသရႃႇလုမ်းလုမ်း။ ပေႃးလၢတ်ႈလူၺ်ႈလွင်ႈဢူဝ်းၶမႃးၼႆၵေႃႈ ၸူမ်ၽူတ်း ၸူမ်ၽူတ်းယူႇၼၼ်ႉ မၼ်းထုၵ်ႇၼႂ်းတူၼ်ႈသၢႆၼမ်ႉၼၼ်ႉ ႁဝ်းထုၵ်ႇဝႆႉယူႇ။ ပေႃးႁၼ်ပဵၼ်လူႉၼႆ ၸိူင်ႉၼႆၼႆႉ ႁဝ်းမီးၶၢဝ်းယၢမ်းတႃႇတေဢွၵ်ႇမၼ်းမႃးလႆႈၶႃႈၼၼ်ႉ ႁႅင်းသၢႆၼမ်ႉၼၼ်ႉ ႁဝ်းမီးၶၢဝ်းယၢမ်းတႃႇတေဢွၵ်ႇမၼ်းလႆႈ။ ပေႃးဢမ်ႇမီးတြႃးႁၼ်ပဵၼ်လူႉၼႆ မၼ်းတေၸူမ်ဝႆႉၼႂ်းၼၼ်ႉၵူၺ်း။ ၸင်ႇပေႃးဝႃႈ မိူၼ်ၸိူင်ႉၼင်ႇပဵၼ်ၽြႃးရႁၼ်းတႃႇၶဝ်ၸဝ်ႈလႄႈသင် ဢၼ်ပဵၼ်ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈလႄႈသင် ၶူးသွၼ်ဝိပတ်ႉသၼႃႇၶဝ် ပဵၼ်ၽူႈလႂ်သေဢမ်ႇဝႃႈ ပဵၼ်ၸဝ်ႈရႁၢၼ်းလႄႈသင် ၼၢႆးၶၢဝ်လႄႈသင် ပဵၼ်ၵူၼ်းႁိူၼ်းလႄႈသင် ၽူႈၸၢႆးလႄႈသင် ၽူႈယိင်းလႄႈသင် ၵေႃႉလႂ်ၶဝ်ပွင်ႇၸႂ်တြႃး လီလီငၢမ်းငၢမ်းသေလႄႈ ပေႃးမႃးၼႄတြႃးႁႂ်ႈႁဝ်းၼၼ်ႉၼႆၸိုင် ႁဝ်းၼႆႉလူဝ်ႇၶတ်းၸႂ်ယွမ်းႁပ်ႉသေ ၶတ်းၸႂ်သေလႄႈ ႁဵတ်းၵၢၼ်တြႃးသေ ယွမ်းႁပ်ႉၵႂႃႇ မိူၼ်ၸိူင်ႉၼင်ႇၶဝ်ၼၼ်ႉ မႃးၸွႆႈၵဵဝ်ႇႁဝ်းဢွၵ်ႇ သေလွင်ႈပၢၼ်ၽဝ ဢၼ်ႁဝ်းတူၵ်းလူမ်ၸူမ်ယူႇတီႈၼႂ်းတူၼ်ႈသၢႆၼမ်ႉၼၼ်ႉၵေႃႈႁၢင်ႈမၼ်း ဢၼ်ၼၼ်ႉ ဢၼ်ႁဝ်းမဝ်းတူဝ်သမ်ႉပေႃး လိုမ်းတူဝ်လိုမ်းၶိင်းယူႇ သမ်ႉပေႃးဢမ်ႇႁူႉၸၵ်းတူဝ်ၼၼ်ႉ ၶဝ်ဢဝ်ယႃႈယႃမႃးၸွႆႈႁႂ်ႈႁဝ်းသေလႄႈ ႁဝ်းလႆႈၵိၼ်သေ ပေႃးၵိၼ်ၵေႃႈ ယေႃးၵႃႇတၢင်းပဵၼ်ႁဝ်းမၼ်းတေႁၢႆ လွင်ႈမိုၼ်းမဝ်း လွင်ႈမဝ်းၸိူဝ်းၼၼ်ႉ ႁဝ်းတေပၢင်ႇမႃး ပၢင်ႇမႃး ပၢင်ႇမႃး။ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၼႆႉ ၼႂ်းဝၼ်းၼႃႈ သင်ၸိူဝ်ႉဝႃႈ ယင်းႁၼ်ၶၼ်ႇထႃႇပဵၼ်လူႉ တီႈၵဝ်ႉတြႃးလီလီယူႇဝႃႈၼႆ မၼ်းၶူမ်းမၼ်းၶၢႆး ပေႃႇမႃးၵေႃႈ လူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်း၊ မၼ်းၸဵပ်းမၼ်းသႅပ်ႇ ပေႃႇမႃးၵေႃႈ လူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်း၊ ၸႂ်လီပေႃႇမႃးၵေႃႈ လူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်း၊ မၢင်ပွၵ်ႈ ၸႂ်တေႃးသပေႃႇမႃးၼႆၵေႃႈ ပေႃႇမႃး လူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်း၊ မၢင်ပွၵ်ႈ ၸႂ်ၶီႈၶၢၼ်ႉပေႃႇမႃးၵေႃႈ လူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်း၊ မၢင်ပွၵ်ႈ ၸႂ်ဝိၸိၵိတ်ႉသႃႇ ၸႂ်ယူဝ်းယဵင်း ဢမ်ႇတႅတ်ႈၸိူဝ်းၼၼ်ႉ ပေႃႇမႃးၼႆၵေႃႈ လူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်း၊ ၸႂ်တၵႃႈၸႂ်ဢီႈသင်ပေႃႇမႃးၼႆၵေႃႈ ပဵၼ်သေ လူႉသေ ၺၢၼ်ႇႁူႉၸွမ်းမၼ်း၊ မၼ်းတူင်ႉမၼ်းၼိုင်ပေႃႇမႃး ၺၢၼ်ႇႁူႉၸွမ်းမၼ်း၊ မၼ်းၸဵပ်းမၼ်းသႅပ်ႇပေႃႇမႃး လူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်း။ ပေႃးႁူႉၸွမ်း ႁူႉၸွမ်း ႁူႉၸွမ်း တိၵ်းတိၵ်းၵႃႈၵမ်းၼႆႉ ဢွၼ်တၢင်းႁဝ်းမဝ်းလူၺ်ႈ ၵႃႇမႃႇသဝ ၸိူင်ႉႁိုဝ် ဢွၼ်တၢင်းၼၼ်ႉ ႁဝ်းမဝ်းလူၺ်ႈလွင်ႈႁၢင်ႈၽၢင်ဢႃႈ၊ မဝ်းလူၺ်ႈသဵင်ဢႃႈ။ ၸိူဝ်းၼၼ်ႉ တေႁဝ်းတေပၢင်ႇမႃး ပၢင်ႇမႃး ပၢင်ႇမႃး တိၵ်းတိၵ်းဢႃႈ။ ၵွပ်ႈပိူဝ်ႈသင် ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼၼ်ႉ မိူၼ်ၸိူင်ႉၼင်ႇႁဝ်းလႆႈၵိၼ်ယႃႈယႃ ထမ်ႇမဢူဝ်းသူတ်ႇဢႃႈ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ ႁဝ်းၵိၼ်ၶဝ်ႈၼႂ်းတွင်ႉၵႂႃႇ ၵိၼ်ၵႂႃႇ ၵိၼ်လူင်းၵႂႃႇ ယေႃးၼိသေႃးမၼသိၵႃႇရ သႂ်ႇၸႂ်ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈၸိူဝ်းၼႆႉ ပေႃးဝႃႈႁဝ်းႁၼ်ပဵၼ်လူႉ ပဵၼ်လူႉၼႆ ၸိၵ်းႁူဝ်တေႃႇပၢႆတိၼ်ၼႃႇ ဢၼ်သင်ပေႃႇမႃးတႄႉၵေႃႈ မီးပဵၼ်တင်းလူႉ ပဵၼ်တင်းလူႉပႆ။ လွင်ႈမဝ်းႁဝ်းၼၼ်ႉၼႃႇ မၼ်းတေၸိုၼ်ႈပၢင်ႇမႃး မၼ်းတေၸိုၼ်ႈမႃး ပၢင်ႇမႃး ၸိုၼ်ႈမႃး ပၢင်ႇမႃး။ ပေႃးပိူၼ်ႈဝႃႈ ၸိူဝ်းသူၼႆႉ မဝ်းလူင်ၼႃႇၼႆ ၸိူဝ်းသူၼႆႉ ပဵၼ်ၵူၼ်းယွင်ႇလူၺ်ႈ လေႃးၽ တေႃးသ မေႃးႁလူင်ၼႆ ႁဝ်းတေၸႂ်လမ်တေႃႇပိူၼ်ႈၼႃႇ။ ႁဝ်းၼႆႉ ပဵၼ်ၵူၼ်းယွင်ႇမိူၼ်မူတ်းမူတ်းလူး။ ယွင်ႇလူၺ်ႈသင် ယွင်ႇလူၺ်ႈၵိလေႇသႃႇ။ ပေႃးၵိလေႇသႃႇမၼ်းပေႃႇမႃးၼႆ ဢူဝ်း မဝ်းလူင်းၵႂႃႇၼၼ်ႉ။ ပေႃးၵိၼ်ယႃႈယႃ ၵႂၢမ်းသွၼ်ၽြႃးပဵၼ်ၸဝ်ႈ လွင်ႈယွင်ႇႁဝ်းၼႆႉ မၼ်းတေႁၢႆၵႂႃႇ ႁၢႆၵႂႃႇ ႁၢႆၵႂႃႇ ၸိူင်ႉၼၼ်။ လွင်ႈၵိလေႇသႃႇၸိူဝ်းၼၼ်ႉ မၼ်းတေမၢင်ၵႂႃႇ မၢင်ၵႂႃႇ မၢင်ၵႂႃႇ မၢင်ၵႂႃႇ။ ၵိလေႇသႃႇၼႆႉ ဢူဝ်း မၼ်းၵတ်ႉၶႅၼ်ႇၼႃႇ။ ၵိလေႇသႃႇၼႆႉ မၼ်းပဵၼ်ၸဝ်ႈၶွင်လူၵ်ႈဢႃႈ။ ႁႂ်ႈသတ်ႉတဝႃႇ သမ်ႉပေႃးယူႇၼႂ်း သမ်ႇသရႃႇဝတ်ႉတုၵ်ႉၶလူင် သမ်ႉပေႃးဢမ်ႇပူၼ်ႉဢမ်ႇလွတ်ႈလႆႈမၼ်းၼၼ်ႉၼႃႇ။ မၼ်းပဵၼ်ၵိလေႇသႃႇ မၼ်းၵတ်ႉၶႅၼ်ႇၼႃႇ။ မိူၼ်ၸိူင်ႉၼင်ႇႁဝ်းမႃးထွမ်ႇတြႃးၼႆႉ ၼိုင်ႈဝၼ်းၸဝ်ႈၵေႃႈ သပ်းလႅင်းတႄႉ ပေႃးၼင်ႈၵၢၼ်တြႃးၼႆႉၵေႃႈ သပ်းလႅင်းတႄႉ မၼ်းပူၼ်ႉသၢမ် သီႇ ႁႃႈပွၵ်ႈလႃႈ။ ၵိလေႇသႃႇၼႆႉ မၼ်း မၢင်ပွၵ်ႈၼွၼ်းၽႃႈၵူမ်ႁူဝ်ယူႇၼႃႇ မၼ်းသင်ႇသွၼ်ၼႃႇ တီႈၼႂ်းၽႃႈၵူမ်ႁူဝ်ၼၼ်ႉၵွၼ်ႇၼႃႇ ၵိလေႇသႃႇၼႆႉ။ ၵွပ်ႈၼႆ ႁဝ်းလူဝ်ႇႁူႉၸၵ်း သၽႃႇဝတြႃး မၼ်းပဵၼ်ၸိူင်ႉႁိုဝ်ၼႆ။ ႁဝ်းတူၺ်းၵၢၼ်တြႃးၼႃႇ ၸႂ်ႁဝ်းမၼ်းမီးဢၼ်ၼႃႇ မၢင်ပွၵ်ႈၼႃႇ ၸႂ်ႁဝ်းၼႆႉ လႆၸွမ်းဢႃႇယုင်ႇသၽေႃးတြႃး၊ မၢင်ပွၵ်ႈၼႆႉ ၸႂ်သမ်ႉၵႂႃႇၶူမ်ႇမၼ်းဝႆႉ။ သွင်ဢၼ်ၼႆႉ ႁဝ်းလူဝ်ႇငိူင်ႉဝႄႈတင်းသွင်ဢၼ်ၼႃႇ။ ၸႂ်ႁဝ်းလႆၸွမ်းဢႃႇယုင်ႇတြႃး ပဵၼ်ၸိူင်ႉႁိုဝ် မၢင်ပွၵ်ႈမၢင်လႂ်ၼေႃႈ ၼင်ႈႁဵတ်းၵၢၼ်တြႃးယူႇ ၸႂ်ႁဝ်းၼႆႉ ပေႃးၽုင်ႉပိဝ်ၵႂႃႇၼႆၵေႃႈ မၼ်းၽုင်ႉပိဝ်ၵႂႃႇ ၵေႃႈလႆၸွမ်းဢႃႇယုင်ႇမၼ်းၼၼ်ႉ ဢၼ်ၼိုင်ႈယဝ်ႉဢၼ်ၼိုင်ႈ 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 လႆၸွမ်းဢႃႇယုင်ႇမၼ်း လႆၸွမ်းဢႃႇယုင်ႇ ၵဵဝ်ႇၵပ်းလွင်ႈႁုပ်ႈ ႁၢင်ႈၽၢင် သဵင် ဢၢႆ ဢရသႃႇ ၸိူဝ်းၼၼ်ႉ ႁဝ်းမႃးဝူၼ်ႉၼႃႇ တၢင်းတုမ်ႉတိူဝ်ႉၺႃး ၸိူဝ်းၼၼ်ႉ ပေႃးၸႂ်ဝူၼ်ႉသေလႄႈ မၼ်းလႆၸွမ်းမၼ်း ဢႃႇယုင်ႇမၼ်းၼၼ်ႉ။ ဢၼ်ၼၼ်ႉၵေႃႈ ပေႃးလႆၸွမ်းယူႇၸိူင်ႉၼၼ်ၵေႃႈ ပဵၼ်လူႉဢမ်ႇႁၼ်ၸႅင်ႈလႆႈ။ သမ်ႉဢၼ်ၼိုင်ႈသမ်ႉ ၸႂ်ႁဝ်းသမ်ႉၵႂႃႇၶူမ်ႇမၼ်းဝႆႉ တဵၵ်းမၼ်းဝႆႉ။ ၵွပ်ႈပိူဝ်ႈၸႂ်လႆၼႆသေလႄႈ ၵွပ်ႈပိူဝ်ႈႁဝ်းဢမ်ႇၸဵၵ်းမၼ်း တီႈၸႂ်လႆၼၼ်ႉ ၶိုၼ်းၵႂႃႇၶူမ်ႇမၼ်း။ ပေႃးၵႂႃႇၶူမ်ႇမၼ်းၼႃႇ မိူၼ်ၸိူင်ႉၼင်ႇ ထပ်းမၼ်းဝႆႉ။ ဢၼ်ၼၼ်ႉ မၼ်းသမ်ႉပေႃးၼိုင်လုၵ်ႉ ၼိုင်ယုၵ်ႉ ၼိုင်ယၵ်ႉဢႃႈ။ ပေႃးၶူမ်ႇတဵၵ်းမၼ်းဝႆႉၼႆၵေႃႈ ၼႂ်းတူဝ်ၼႂ်းၶိင်းမၼ်း ပေႃႇမႃး သမ်ႉပေႃး သမ်ႉၶိုၼ်းတေဢမ်ႇႁၼ် ပဵၼ်လူႉ။ ဢၼ်ၼႆႉ ႁဝ်းၵေႃႈလူဝ်ႇလႆႈၶဝ်ႈၸႂ်။ ပေႃးမိူၼ်ၸိူင်ႉလူမ်းၶဝ်ႈလူမ်းဢွၵ်ႇ ပေႃးမႃးတူၺ်းၼႆ တီႈ တီႈလူမ်းၶဝ်ႈလူမ်းဢွၵ်ႇၼၼ်ႉ မိူဝ်ႈၽြႃးပဵၼ်ၸဝ်ႈ ပႆႇပႃးႁူပ်ႉထူပ်းတြႃးၼၼ်ႉ မိူဝ်ႈၽွင်းၵျၢင်ႉၵမ်ၵၢၼ်တုၵ်ႉၵရၸရိယႃႇယူႇၼၼ်ႉ ၽြႃးပဵၼ်ၸဝ်ႈလၢတ်ႈဝႃႈၼၼ်ႉ တီႈၼႂ်းထမ်ႇမသၸ်ႉၸႃႇ မၼ်းမီးသင် ဢၼ်လီႁွမ်ၽႅင် မီးသွင်ဢၼ်။ ၼိုင်ႈ ၵႃႇမသုၶလိၵႃႇၼုယေႃးၵ ဢၼ်ၼိုင်ႈ၊ သွင် ဢတ်ႉတၵိလမထႃႇၼုယေႃးၵ ၼႆႉ။ ပေႃးတေတူၺ်းဢဝ်တီႈၼႂ်းလိၵ်ႈၼၼ်ႉတႄႉ မၼ်းသမ်ႉလၢတ်ႈလွင်ႈယုၵ်ႉတြႃး။ တီႈတႄႉ ၵၢၼ်ပတိပတ်ႉၼႆႉ မၼ်းပဵၼ်ၼႂ်းၼၢမ်ႇတြႃးလူင် တီႈၸႂ်လူင် မၼ်းမႃးတီႈၸႂ်ၼၼ်ႉ။ ပေႃးၵႂႃႇမူၵ်းၸူမ်ယူႇတီႈၼႂ်းၵႃႇမၵုင်ႇဢႃႇယုင်ႇတြႃးႁႃႈပိူင်ၼၼ်ႉၼႆႉ ၵႃႇမသုၶလိၵႃႇၼုယေႃးၵၼၼ်ႉ ဢၼ်ၼၼ်ႉၵေႃႈ ပေႃးလူမ်ႉၸူမ်ယူႇတီႈၼၼ်ႉၼႆၵေႃႈ သမ်ႉၶိုၼ်းဢမ်ႇလႆႈတြႃးလႆႈ။ ၵမ်းၼႆႉ မိူဝ်ႈၽြႃးဢလွင်းဢွၵ်ႇမႃးပတိပတ်ႉၼၼ်ႉၼႃႇ မိူဝ်ႈတုၵ်ႉၵရၸရိယႃႇၼၼ်ႉၼႃႇ ၵွပ်ႈပိူဝ်ႈၶဝ်ႈၸႂ်ၼိမ်လႄႈ ၵမ်းၼႆႉ သုတ်ႇလူမ်းႁၢႆၸႂ်ၶဝ်ႈ ၵေႃႈယုတ်းဝႆႉ ဢမ်ႇႁႂ်ႈလူမ်းဢွၵ်ႇမႃး။ ပေႃးမိူဝ်ႈလူမ်းႁၢႆၸႂ်ဢွၵ်ႇၵႂႃႇ သမ်ႉမႃးယုတ်းဝႆႉ သမ်ႉဢမ်ႇႁႂ်ႈလူမ်းၶဝ်ႈ။ ၵေႃႈၸိူင်ႉၼႆၵေႃႈႁဵတ်း လူမ်းႁၢႆၸႂ်ၶဝ်ႈ လူမ်းႁၢႆၸႂ်ဢွၵ်ႇ ၸိူင်ႉ ပေႃးမိူဝ်ႈလူမ်းႁၢႆၸႂ်ၶဝ်ႈၵွၼ်ႇ ၵေႃႈယုတ်းဝႆႉ ဢမ်ႇမီးႁႂ်ႈမၼ်းဢွၵ်ႇ မၼ်းၵေႃႈမိပ်ႇ ထရမၢၼ်ႇမၼ်း တႆးၶဝ်ႁွင်ႉဝႃႈ ထရမၢၼ်ႇ မိပ်ႇ ၵႂၢမ်းတႆး မိပ်ႇငႅၼ်းသေမၼ်း တီႈၸႂ်ၼၼ်ႉၵေႃႈ မိပ်ႇတီႈလူမ်းႁၢႆၸႂ်ၶဝ်ႈဢွၵ်ႇ ဢမ်ႇႁႂ်ႈလူမ်းၶဝ်ႈလူမ်းဢွၵ်ႇၼႃႇ။ လူမ်းၶဝ်ႈဢွၵ်ႇ မၼ်းဢမ်ႇလႆႈၼႆ တၢင်းႁူ လင် တၢင်းပၢၵ်ႇၼႆႉ မၼ်းဢမ်ႇလႆႈၼႆၵေႃႈၼႆ လူမ်းၼႆႉ သမ်ႉဢွၵ်ႇမႃးတၢင်းႁူ။ ဢၼ်ၼၼ်ႉပဵၼ် ဢတ်ႉတၵိလမထႃႇၼုယေႃးၵ ၵွပ်ႈပိူဝ်ႈမိပ်ႇမၼ်း ၶူမ်ႇမၼ်းဝႆႉ။ ၵွပ်ႈၼႆ ႁဝ်းလူဝ်ႇလႆႈၶဝ်ႈၸႂ်ၼႂ်းထမ်ႇမသၸ်ႉၸႃႇၼၼ်ႉ သွင်ဢၼ်ၼႆႉ မိူဝ်ႈၽြႃးပဵၼ်ၸဝ်ႈပဵၼ်ၽြႃးမႃး ဢၼ်မႃးႁေႃးတြႃး ဢွၼ်တၢင်းတၢင်းၼၼ်ႉၼႃႇ မၼ်းပဵၼ် တူၺ်းမေႇ ၽိၵ်ႉၶဝေႇ ဢၼ်ၼၼ်ႉ တင်ႈတႄႇၼၼ်ႉ ၶေႃႈၵႂၢမ်းၼၼ်ႉၵႂႃႇၼၼ်ႉ ဢၼ်လီႁွမ်ၽႅင်ၼႆႉ မီးသွင်ဢၼ်ၼႆႉ ၵႃႇမသုၶလိၵႃႇၼုယေႃးၵ တင်း ဢတ်ႉတၵိလမထႃႇၼုယေႃးၵၼႆႉ ဢၼ်လီႁွမ်ၽႅင် ဢၼ်လီၸွမ်း ဢၼ်ၼိုင်ႈၼႆႉ ၸႂ်မၼ်းလႆၸွမ်းဢႃႇယုင်ႇ မူၵ်းၸႂ်ၼႆႉ တူၵ်းယူႇ လူမ်ႉၸူမ်ယူႇတီႈၼႂ်း ၵႃႇမၵုင်ႇဢႃႇယုင်ႇတြႃးႁႃႈပိူင်ၸိူဝ်းၼၼ်ႉ။ ပေႃးလူမ်ႉၸူမ်ယူႇၼၼ်ႉၼႆၵေႃႈ ဢမ်ႇၸၢင်ႈႁဵတ်းႁႂ်ႈလႆႈတြႃးႁဝ်း။ ပေႃးသမ်ႉၶိုၼ်းၵႂႃႇတူၺ်းၸွမ်း သမ်ႉၶိုၼ်း ႁဝ်းၵေႃႈမိပ်ႇမၼ်း မိူၼ်ၸိူင်ႉၼင်ႇပဵၼ်ၽြႃးလွင်းၼၼ်ႉ ၵႂႃႇမိပ်ႇငႅၼ်းသေ တီႈယုၵ်ႉတြႃး တီႈၸႂ်ႁဝ်း တီႈယုၵ်ႉတြႃးၼၼ်ႉ ၶူမ်ႇမၼ်းဝႆႉ တဵၵ်းမၼ်းဝႆႉ။ ဢၼ်ၼၼ်ႉၵေႃႈ ပေႃးတဵၵ်းၸိူင်ႉၼၼ်ၵေႃႈ ဢမ်ႇၸၢင်ႈႁဵတ်းႁႂ်ႈလႆႈတြႃးမိူၼ်ၵၼ်။ ၵွပ်ႈၼႆ ႁဝ်းလူဝ်ႇပွႆႇပႅတ်ႈဢႃႈ ၼႆႉ ၼႂ်းသွင်ဢၼ်ၼႆႉ ၼႂ်းၶၼ်ႇထႃႇႁႃႈၵွင် သၽႃႇဝတြႃးပဵၼ်ၸိူင်ႉႁိုဝ် ပေႃးယူႇသေလႄႈ ႁဝ်းမီးသတိၺၢၼ်ႇပိၺ်ႇၺႃႇ တူၺ်းၸွမ်းမၼ်းၵူၺ်း ၸင်ႇတေႁူႉ။ ႁဝ်းလူဝ်ႇၼႂ်းၸႂ် ႁဝ်းလူဝ်ႇႁူႉဝႃႈ ဢူဝ်း ၶၢဝ်းယၢမ်းၼႆႉ ႁဝ်းၸႂ်ႁဝ်းၼႆႉ လႆၸွမ်းဢႃႇယုင်ႇ ၵႃႇမၵုင်ႇဢႃႇယုင်ႇတြႃးႁႃႈပိူင်လူင်ၼႆ ၼႆၵေႃႈ လူဝ်ႇႁူႉဝႃႈ ဢၼ်ၼႆႉ ၵႂႃႇယဝ်ႉ ၵႂႃႇၸူမ်ယူႇတၢင်းဢီႈသင်ယဝ်ႉ ၵႃႇမသုၶလိၵႃႇၼုယေႃးၵယဝ်ႉၼႆၼႆႉ ၵေႃႈလႆႈ မၢင်ပွၵ်ႈမၢင်လႂ် ၼႂ်းၸႂ်ႁဝ်းသမ်ႉၵႂႃႇမိပ်ႇငႅၼ်းသေမၼ်းဝႆႉ ၶူမ်ႇမၼ်းဝႆႉ တီႈတၢင်းၸႂ်ႁဝ်း တီႈတူဝ်ႁဝ်း ၸိူဝ်းၼၼ်ႉ ဢမ်ႇႁႂ်ႈလူမ်းၶဝ်ႈလူမ်းဢွၵ်ႇႁႅင်း ၸိူဝ်းၼၼ်ႉၼႆၵေႃႈ သမ်ႉၵႂႃႇၶူမ်ႇတီႈဢႃႇယုင်ႇမၼ်း။ ဢႃႇယုင်ႇမၼ်း ၵိုင်ႇတၢၼ်ႇလီပေႃႇမႃးယူႇ ၵွပ်ႈပိူဝ်ႈႁဝ်းဢဝ်လွင်ႈၸႂ်ႁဝ်းၵႂႃႇၶူမ်ႇမၼ်းဝႆႉၼႆ တြႃးမၼ်းဢမ်ႇပေႃႇမႃးလႆႈ။ ၵွပ်ႈၼႆ ႁဝ်းလူဝ်ႇပွႆႇပႅတ်ႈၵမ်းၼႆႉ။ ဢၼ်ၼၼ်ႉ ပေႃးၶူမ်ႇ ႁဝ်းၵေႃႈလူဝ်ႇႁူႉၸၵ်းဝႃႈ မၼ်းၶူမ်ႇမၼ်းဝႆႉ။ ႁဝ်းပွႆႇပႅတ်ႈ ႁဝ်းပွႆႇႁႂ်ႈသၽႃႇဝတြႃး ၼႂ်းတူဝ်ၼႂ်းၸႂ်မၼ်း ပေႃႇမႃးၸိုင် ႁဝ်းလူဝ်ႇတူၺ်းၸွမ်းၽၢႆႇလင်မၼ်းၼႆႉ။ ၵမ်းၼႆႉ ၵႂၢမ်းသွၼ်ၽြႃးပဵၼ်ၸဝ်ႈ သင်ပေႃးဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉ ႁဝ်းမီးသတိ တူၺ်းၸွမ်းတီႈတူဝ်ႁဝ်း။ ၵႃႇယဢၼုပတ်ႉသၼႃႇၼႆႉ ပေႃးမႃးမႅင်ႇၶေႃႈၵႂၢမ်းမၼ်း ၵႃႇယ တီႈတူၼ်တူဝ် ႁၢင်ႈၽၢင်ၶိင်းႁဝ်းၼႆႉ ဢၼု ၶွင်တႆးၶဝ်ဝႃႈ ၶွႆႈတၢမ်းဢႃႉ ႁဝ်းၸွမ်းဢႃႉ။ ပတ်ႉသၼႃႇၼႃႇ ႁၼ်မၼ်း ႁၼ်ၸွမ်းဢႃႉ ႁၼ်ၸွမ်းတီႈတၢင်းတူဝ်ႁဝ်း။ ဢမ်ႇၸႂ်ႈၵေႃႈ ယူႇတၢင်းၼႃႈမၼ်းၼႃႇ မၼ်းပေႃႇမႃးၵွၼ်ႇ ႁဝ်းၸွမ်းလင်မၼ်း။ ဝေႇတၼႃႇၵေႃႈမိူၼ်ၵၼ် ဢမ်ႇၸႂ်ႈၵေႃႈ ယူႇတၢင်းၼႃႈဝေႇတၼႃႇ။ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉ မီးသတိသေလႄႈ တူၺ်းၸွမ်းဝေႇတၼႃႇ။ ဝေႇတၼႃႇမၼ်းပေႃႇမႃး ၶွႆႈတၢမ်းၶဝ် တႆးၶဝ် တူၺ်းၸွမ်းမၼ်းၼႃႇ တူၺ်းႁၼ်ၸွမ်းမၼ်းၼႃႇ တူၺ်းၸွမ်းမၼ်းၼႃႇ။ မၼ်းပေႃႇမႃးၵွၼ်ႇ တူၺ်းၸွမ်းမၼ်း။ ၸႂ်ၵေႃႈမိူၼ်ၵၼ် ၸႂ်ၼႆႉမၼ်းပေႃႇမႃးၵွၼ်ႇ ႁဝ်းတူၺ်းၸွမ်းမၼ်း။ ၸႂ်ၽူင်ႉပိဝ်ပေႃႇမႃးၵွၼ်ႇ ႁဝ်းၵေႃႈတူၺ်းၸွမ်း ႁူႉၸၵ်းမၼ်းၼႆႉ ဢၼ်ၼႆႉပဵၼ်ၸိတ်ႉတႃႇၼုပတ်ႉသၼႃႇၼႆႉ။ ဢမ်ႇၸႂ်ႈႁဝ်းၵေႃႈယူႇတၢင်းၼႃႈမၼ်း ပေႃးယူႇတၢင်းၼႃႈမၼ်းၼၼ်ႉ ႁဝ်းဢမ်ႇႁၼ်မၼ်းၼႃႇ။ ႁဝ်းႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇမီးသတိၺၢၼ်ႇပိၺ်ႇၺႃႇ။ ယႃႇပေႁဵတ်းမိူၼ်ၸိူင်ႉၼင်ႇမႃလႅၼ်ႈဢွၼ်တၢင်းၽၢၼ်းၼႃႇ။ ၵွပ်ႈၼႆ ႁဝ်းလူဝ်ႇတူၺ်းၸွမ်းၽၢႆႇလင်မၼ်းၵူၺ်း၊ လူဝ်ႇႁူႉၸွမ်းၽၢႆႇလင်မၼ်း။ ဢီႈသင်ပေႃႇမႃးၵေႃႈ ႁူႉၸွမ်းၽၢႆႇလင်မၼ်း၊ ၶွႆႈတၢမ်းဢႃႉ ထႆးၶဝ်ႁွင်ႉ ၸွမ်းၽၢႆႇလင်မၼ်း။ ၸႂ်ပေႃႇမႃးၵွၼ်ႇ လူႉလႅဝ်ၵႂႃႇၼႆ ႁဝ်းႁူႉၸွမ်းမၼ်း၊ မၼ်းၸင်ႇတေပေႃႇမႃး လူႉလႅဝ်ၵႂႃႇ၊ ဢမ်ႇမီးသင်မႃးၶၼ်ႈၵၢင်မၼ်းၼၼ်ႉ တင်းၼၼ်ႉ တီႈၼၼ်ႈပဵၼ် ရှေ့ကဖြစ်ပျက် နောက်ကမဲ့ ဢၼ်ဝႃႈ ၸဝ်ႈသြႃႇဢူးမၼ်းသွၼ်ဝႆႉ။ မၼ်းပဵၼ်ဢၼၼ်ႇတရပတ်ႉၸႆးဢႃႉ ၵမ်းလဵဝ်။ ပဵၼ်လူႉၵႂႃႇ ၺၢၼ်ႇႁူႉၸွမ်းမၼ်းၼႆႉ ၸႂ်ၵိလေႇသႃႇ လူႉလႅဝ်ၵႂႃႇ ပေႃႇမႃးလူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်းၵမ်းလဵဝ်၊ ဢမ်ႇမီးဢီႈသင်မႃးၶႂၢင်ၵၢင်မၼ်းၼႆႉ။ ပေႃးႁူႉၸွမ်း ႁူႉၸွမ်း ႁူႉၸွမ်း ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ ပေႃးတူၺ်းၸွမ်းၵႂႃႇၼႆ တိၵ်းတိၵ်း ၺၢၼ်ႇမၼ်းတေၵႄႇမႃး ၵႄႇမႃး။ ႁဝ်းလူဝ်ႇႁႂ်ႈၶဝ်ႈၸႂ်သွင်ဢၼ်ၼႆႉ။ ဢၼ်ၼိုင်ႈ ၸႂ်ႁဝ်းၼႆႉ မၼ်းၵေႃႈလႆၸွမ်းဢႃႇယုင်ႇ၊ ဢၼ်ၼိုင်ႈသမ်ႉၵႂႃႇ ၸႂ်ႁဝ်းၼၼ်ႉ သမ်ႉၵႂႃႇတဵၵ်းမၼ်းဝႆႉ။ သွင်ဢၼ်ၼႃႇ ႁဝ်းလူဝ်ႇၶဝ်ႈၸႂ်တင်းသွင်ဢၼ်၊ ႁဝ်းလူဝ်ႇငိူင်ႉဝႄႈတင်းသွင်ဢၼ်၊ ႁဝ်းလူဝ်ႇပွႆႇႁႂ်ႈ ၼႂ်းထၢင်ႇၽၢင်တူဝ်ၶိင်း မၼ်းပဵၼ်ၸိူင်ႉႁိုဝ် ပွႆႇႁႂ်ႈမၼ်းပေႃႇဢွၵ်ႇမႃးၸိူင်ႉၼၼ်။ ၸႂ်ၺၢၼ်ႇႁဝ်းလူဝ်ႇတူၺ်းၸွမ်းၽၢႆႇလင်မၼ်းတိၵ်းတိၵ်း။ ပေႃးတူၺ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉယၢမ်းၼၼ်ႉ မၼ်းပႆၸွမ်းသဵၼ်ႈတၢင်းသၢႆၵၢင်ၵမ်းၼၼ်ႉၼႆႉ မတ်ႉၸျိမပတိပတႃႇၼႆႉ ပေႃႇမႃးၼႂ်းၵႄႈၵၢင်ၼၼ်ႉၼႃႇ။ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၼႆႉၵူၺ်း ဝႃႈလၢတ်ႈငၢႆႈငၢႆႈမၼ်းၼႃႇ။ ၺၢၼ်ႇၶၼ်ႇထႃႇပဵၼ်လူႉ သၽႃႇဝတြႃးၼႂ်းတူဝ်မၼ်း မီးဢီႈသင် မၼ်းတေပေႃႇမႃး ႁဝ်းလူဝ်ႇတူၺ်းၸွမ်းမၼ်းၵူၺ်း။ ပေႃးၵႂႃႇတဵၵ်းမၼ်းၼမ်ၼမ်ႁႅင်းၼႆ မၼ်းဢမ်ႇႁၼ်ပဵၼ်လူႉ။ ပေႃးၵႂႃႇတဵၵ်းမၼ်းဝႆႉၼၼ်ႉ ၵွပ်ႈၼႆ ႁဝ်းလူဝ်ႇပွင်ႇၸႂ်တင်းသွင်ဢၼ်။ ပေႃးပွင်ႇၸႂ်တီႈၼႆႈသေ ၵေႃႈ ၺၢၼ်ႇႁဝ်းလူဝ်ႇတူၺ်းၸွမ်း